မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႄႈ တၢင်းၾၢႆႇလူင်ပွင်ၸိုင်ႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တူဝ်တႅၼ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶႃႈ လႆႈဢုပ်ႇဢူဝ်းၵၼ်တင်းၾၢႆႇလူင်ပွင်ၸိုင်ႈ တီႈၼေႇပျီႇတေႃႇ မိူဝ်ႈဝၼ်းသုၵ်းတီႈပူၼ်ႉမႃး။ ပၢင်ဢုပ်ႇဢူဝ်းၼႆႉတႄႉၵေႃႈၼႆ တေဢုပ်ႇဢူဝ်းၵၼ် ပိူဝ်ႈတႃႇလူတ်းယွမ်းလွင်ႈၶဵင်ႈၶႅင်ၾၢႆႇတၢင်းၵၢၼ်သိုၵ်းသေၵေႃႈ ႁႂ်ႈဢဝ်ၵၢၼ်မိူင်းဢုပ်ႇတင်းၵၢၼ်မိူင်းၼႆၶႃႈ။ ပိူဝ်ႈတႃႇႁႂ်ႈမီးမႃးလွင်ႈၵတ်းယဵၼ်ယိုၼ်းယၢဝ်း သေၵေႃႈ ႁႂ်ႈတင်းသွင်ၾၢႆႇၼႆႉၶႃႈၼႃႇ ၵိုင်ႇလီႁဵၼ်းႁူႉ တူဝ်ထူပ်းမိူဝ်ႈၵႃႈၵွၼ်ႇတီႈပူၼ်ႉမႃးၼၼ်ႉသေၵေႃႈ ပိူဝ်ႈတႃႇသၢင်ႈလွင်ႈဝႆႉဝၢင်းၸႂ်ၵၼ် မီးႁၢင်ႈၵေႃႈ ဢုပ်ႇဢူဝ်းၵၼ် ပိူဝ်ႈတႃႇပူၵ်းပွင်ၼႆဢေႃႈ။ လိူဝ်သေၼၼ်ႉၵေႃႈ ပိူဝ်ႈတႃႇႁႂ်ႈမီးမႃးလွင်ႈႁူမ်ႈမိုဝ်းၵၼ်သၢၼ်ၶတ်းယႃႈမဝ်းၵမ် ႁူမ်ႈမိုဝ်းၵၼ်သၢၼ်ၶတ်းလွင်ႈယွၵ်ႇလႅၼ်ၵၼ် ၼိူဝ်ဢွၼ်ႊလၢႆႊ လႄႈ ၸဵမ်ၸိူဝ်းၼႆႉၼႆၶႃႈ။ SSPP SSA ၼႆႉ တေလႆႈဝႃႈပဵၼ်ၸုမ်းလုၵ်ႉၽိုၼ်ႉ ဢၼ်မီးမႃးၶၢဝ်းတၢင်းႁိုင်။ SSA ၼႆႉ ၵေႃႇတင်ႈၶိုၼ်ႈမႃး မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 1964၊ SSPP ၵေႃႇတင်ႈၶိုၼ်ႈမႃး မိူဝ်ႈဝၼ်းထီႉ 16 လိူၼ်ထူၼ်ႈ 8 ပီ 1971။ ႁွင်ႈငဝ်ႈငုၼ်းၶႃႈၼေႃႈ ငဝ်ႈငုၼ်း SSPP မီးဝႆႉယူႇတီႈ ဝၢၼ်ႈႁႆး ၸႄႈဝဵင်းၵေးသီးၼႆၶႃႈဢေႃႈ။ ပေႃးယဝ်ႉၵေႃႈ SSPP ၼႆႉ ပဵၼ်ၽူႈၶဝ်ႈၸုမ်း FPNCC ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ MOI တၢင်ႇဝႆႉၼႆၶႃႈဢေႃႈၼေႃႈ။ ပဵၼ်ၶၢဝ်ႇတီႈဢၼ်တႅမ်ႈဝႆႉၾၢႆႇတၢင်းဢိင်းၵလဵတ်ႈၶႃႈၼႃႇ တႅမ်ႈဝႆႉၶႃႈ။ မၼ်းမိူၼ်ၸိူင်ႉၼင်ႇဝႃႈ ပိူၼ်ႈတႅမ်ႈဝႆႉဝႃႈၸိူင်ႉႁိုဝ်ၽွင်ႈႁႄႉၼႆၼေႃႈ ၶႃႈႁဝ်းၼႆႉၵေႃႈ ၶိုၼ်းဢဝ်မႃးဢၢၼ်ႇၼႄပၼ်ပီႈၼွင်ႉႁဝ်းၼႆၶႃႈ။ သင်ဝႃႈ ၽူႈယႂ်ႇၵူၼ်းလူင်ႁဝ်း ပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၼႆ ပေႃးဝႃႈတၢင်းၾၢႆႇ SSPP Info ၶႃႈၼေႃႈ မႃးတႅမ်ႈၼႄထႅင်ႈၼႆ ၶႃႈႁဝ်းၼႆႉၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၼႆ ၾၢင်ႉႁၼ်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ၶႃႈႁဝ်းတႄႉၵေႃႈ ၾၢင်ႉႁၼ်ဝႃႈ တေမီးပႃးၵူၼ်းၼုမ်ႇၶႃႈၼေႃႈ တေမီးၵူၼ်းလူင်သွင်ၸဝ်ႈ ယဝ်ႉၵေႃႈ တေႁၼ်ပႃးၵူၼ်းၼုမ်ႇလၢႆလၢႆၵေႃႉၶႃႈၼေႃႈ ၵႂႃႇၸွမ်းႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၼေႃႇတႅၼ်းၶိူဝ်း ႁဵတ်းၸိူင်ႉၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ တီႈၼႂ်းမိူင်းထႆးၶႃႈ ၵေႃႈမီးလွင်ႈထွၼ်ပႅတ်ႈ ဝီႇသႃႇလုၵ်ႈႁဵၼ်းၸဵတ်းၵေႃႉၼႆဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ် လႆႈႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်းပိုၼ်ႉတီႈၵၢၼ်ႁဵၼ်းၵၢၼ်သွၼ်လၢႆလၢႆတီႈ ၼႂ်းမိူင်းၵွၵ်ႇၵုင်းထဵပ်ႈသေၵေႃႈ ႁူပ်ႉထူပ်းႁၼ်ဝႃႈ မီးလုၵ်ႈႁဵၼ်းၼွၵ်ႈမိူင်းမၢင်ၸိူဝ်းၼႆႉ ဢဝ်ဝီႇသႃႇလုၵ်ႈႁဵၼ်း ၵူၺ်းၵႃႈဝႃႈ ဢမ်ႇတွၼ်ႉမႃးႁဵၼ်း ႁဵတ်းၼၼ်သေၵေႃႈ ၸင်ႇလႆႈထွၼ်ပႅတ်ႈ ဝီႇသႃႇလုၵ်ႈႁဵၼ်းသေလႄႈ ၸွမ်းႁႃတူဝ် ၺွပ်းလႆႈ ၸဵတ်းၵေႃႉၼႆၶႃႈဢေႃႈ။ ၸိူဝ်းၶဝ်တင်းမူတ်းၼႆႉ ပဵၼ်လုၵ်ႈႁဵၼ်းၵူၼ်းမိူင်းႁူမ်ႈတုမ်ၶႃႈ သေၵေႃႈ လႆႈၶပ်းၶိုင်သေ သူင်ႇၸိူဝ်းၶဝ်ၼႆႉ ပွၵ်ႈၶိုၼ်းမိူင်းၵႂႃႇယဝ်ႉ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်သေ ၼေႃႈ ၵေႃႈလႆႈႁူႉဝႃႈ ၵူၼ်းၼွၵ်ႈမိူင်းမၢင်ၵေႃႉၼႆႉၶႃႈ ၶဝ်ၵေႃႈႁဵတ်းဝီႇသႃႇလုၵ်ႈဢွၼ်ႇႁဵၼ်းၼႆႉ ၼႄၼႃႈတိူဝ်ႈမၼ်းႁေ ၶဝ်ႈမႃးယူႇဝႆႉတီႈၼႂ်းမိူင်းထႆး။ မၢင်ၸိူဝ်းၼႆႉၵေႃႈ ႁဵတ်းဢသင်ပဵၼ်လုၵ်ႈႁဵၼ်းၼေႃႈ ၵူၺ်းၵႃႈဝႃႈ သမ်ႉလွမ်ႁဵတ်းၵၢၼ်ၼေႃႈ မၢင်ၸိူဝ်းၵေႃႈႁဵတ်းဢမ်ႇၸွမ်းပိူင် ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ဝႃႈ မီးတင်းပီႈၼွင်ႉၵူၼ်းထႆးလႄႈ ၵူၼ်းၼွၵ်ႈမိူင်း ပၼ်လွင်ႈတၢင်းၸွႆႈထႅမ်ပၼ်ၸိူဝ်းၶဝ် ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လွင်ႈတီႈမႃးယူႇၼႂ်းမိူင်းထႆး ၶဝ်ႈမႃးတီႈၼႂ်းမိူင်းထႆး ၶွင်ၵူၼ်းယၢၼ်မိူင်းၼႆႉ တေလႆႈၶပ်းၶိုင်ႁဵတ်းၸွမ်းၼင်ႇ ပၵ်းပိူင်မၢႆမီႈၵူႈၶၵ်ႉတွၼ်ႈ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ တေမီးလွင်ႈၵူတ်ႇထတ်း သိုပ်ႇၵႂႃႇထႅင်ႈၼေႃႈ ဢမ်ႇဝႃႈတေပဵၼ်ၶၵ်ႉတွၼ်ႈထတ်းထွင် ဢွၼ်တၢင်းတီႈတေပၼ်ဝီႇသႃႇ ပေႃးဝႃႈလႆႈဝီႇသႃႇၵႂႃႇယဝ်ႉလႄႈ ၸိူင်ႉၼႆၵေႃႈ ပိူၼ်ႈၵေႃႈတေထတ်းတူၺ်းထႅင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ်ၼႆႉၵေႃႈ လႆႈထွၼ်ပႅတ်ႈဝီႇသႃႇၵူၼ်းၼွၵ်ႈမိူင်း တီႈဢၼ်ဢဝ်ဝီႇသႃႇလုၵ်ႈႁဵၼ်းဢွၵ်ႇၼႃႈတိူဝ်ႈသေၵေႃႈ ဢမ်ႇႁဵတ်းၸွမ်းၼင်ႇဢၼ်ၵိုင်ႇလီပဵၼ်ၼၼ်ႉၶႃႈ။ ႁူမ်ႈတင်းမူတ်းၼႆႉ ပဵၼ်ၵႂႃႇမွၵ်ႈ 40 ၵေႃႉ ၸိူင်ႉၼႆယဝ်ႉ ၸိူင်ႉၼႆၶႃႈ။ လွင်ႈႁဵတ်းတၢင်းသၢင်ႈၸိူင်ႉၼႆၵေႃႈ ပိူဝ်ႈတႃႇဢမ်ႇႁႂ်ႈၵူၼ်းၼွၵ်ႈမိူင်းၶဝ်ၼႆႉ ဢဝ်ဝီႇသႃႇႁဵၼ်းႁေ သမ်ႉဢဝ်တိုဝ်ႉတၢင်းႁေၵေႃႈ မႃးလွမ်ႁဵတ်းၵၢၼ်တီႈၼႂ်းမိူင်းထႆးၼႆႉ ၼၼ်ႉယဝ်ႉၶႃႈ။ လိူဝ်သေၼၼ်ႉၵေႃႈ မီးလွင်ႈယွၼ်းတၢင်းႁူမ်ႈမိုဝ်းထိုင် ၵူၼ်းဝၢၼ်ႈၵူၼ်းမိူင်းပႃး သင်ႁူပ်ႉထူပ်းႁၼ် ၵူၼ်းဢၼ်ႁဵတ်းဢမ်ႇၸွမ်းပိူင်ႁႃႉသင်ႁႃႉၼႆၵေႃႈ ပွင်ႇလႅင်းလႆႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ Voice TV တၢင်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉ ပေႃးဝႃႈမႃးတူၺ်းႁုပ်ႈႁုပ်ႈၵေႃႈ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ဢဝ်ဝီႇသႃႇလုၵ်ႈႁဵၼ်း ၶဝ်ႈမိူင်းထႆးၸိူင်ႉၼႆၶႃႈ ၵူႈၵေႃႉ။ ၵူၺ်းၵႃႈဝႃႈ သမ်ႉၵႂႃႇႁဵတ်းၵၢၼ်ႁဵတ်းၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶူင်းၵၢၼ်ႁူင်းငၢၼ်းပိၵ်ႉၼႆဝႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶူင်းၵၢၼ်ဢၼ်ႁဵတ်းၶႅၼ်ႇၼွၼ်ႇဝႃႈႁၢင်ႈဝႃႈႁဵတ်းၸိူင်ႉၼႆၼေႃႈ ၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇပိၵ်ႉၵႂႃႇၸိူင်ႉၼႆၶႃႈ။ ၶူင်းၵၢၼ်ဢၼ်ၼႆႉ ပဵၼ်ၶူင်းၵၢၼ်တီႈသွင်ၶွင် Canon High Tech Thailand ၼႆၶႃႈဢေႃႈ။ တေလႆႈဝႃႈပဵၼ်ႁူင်းၵၢၼ်ႁူင်းငၢၼ်းၶူဝ်းလၢတ်ႈ ပဵၼ်ႁူင်းၵၢၼ်ႁူင်းငၢၼ်းဢၼ်တီႈသွင် ႁဵတ်းၸိူင်ႉၼႆၶႃႈ။ ၵေႃႇတင်ႈၼႂ်းမိူင်းထႆး မိူဝ်ႈပီ 2533 သေၵေႃႈ တႄႇႁဵတ်းဢွၵ်ႇၵုၼ်ႇၵႃႉတၢင်းၶၢႆၼႆႉ မိူဝ်ႈပီ 2534 ၶႃႈ။ ႁူင်းၵၢၼ်ၶဝ်ၼႆႉ တေႁဵတ်းဢွၵ်ႇၶိူင်ႈပိၼ်ႉ ၶိူင်ႈၽိမ်း လႄႈၸိူင်ႉၼႆ။ ပေႃးဝႃႈ Canon ၼႆႉ ပီႈၼွင်ႉၶဝ် လႅပ်ႈတေႁူႉၸၵ်းယူႇၶႃႈၼေႃႈ။ ၵေႃႈၸိုဝ်ႈသဵင်ယႂ်ႇမိူၼ်ၵၼ်ၸိူင်ႉၼႆဢေႃႈ။ ဝၢႆးလင်သေ ၶွမ်ႇပၼီႇၶဝ်ၼႆႉၶႃႈ လႆႈႁဵတ်းဢွၵ်ႇၵုၼ်ႇၵႃႉတၢင်းၶၢႆလႆႈ 100 လၢၼ်ႉၶိူင်ႈ မိူဝ်ႈပီ 2552 ယဝ်ႉၼႆၵေႃႈ မီးလွင်ႈတိူဝ်းၶႂၢၵ်ႈ လွင်ႈလူင်းတိုၼ်း လႄႈ ၵေႃႇသၢင်ႈႁူင်းၵၢၼ်ႁူင်းငၢၼ်းထႅင်ႈ တီႈမႂ်ႇ တီႈၸႄႈတွၼ်ႈၼၶွၼ်းရၢတ်ႉၸသီႇမႃး သေၵေႃႈ ပိုတ်ႇၼင်ႇပဵၼ်တၢင်းၵၢၼ် ပိုတ်ႇမႃးၶၢဝ်းတၢင်းႁိုင် 10 ပီၸိူဝ်းၼႆႉၶႃႈ။ ႁူင်းၵၢၼ်တီႈၼႆႈၵေႃႈ ပဵၼ်ၼိုင်ႈၼႂ်းပိုၼ်ႉတီႈဢၼ်ႁဵတ်းဢွၵ်ႇ ၶိူင်ႈၸႂ်ႉၶူဝ်းတိုဝ်းဢၼ်လမ်ႇလွင်ႈၶွင် Canon ၼႂ်းမိူင်းထႆး။ ပေႃးယဝ်ႉၵေႃႈ ပဵၼ်တီႈၸၢင်ႈၵူၼ်းႁဵတ်းၵၢၼ် မိူၼ်ၸိူင်ႉဝႃႈ ပဵၼ်တီႈဢၼ်ၵူၼ်းဝၢၼ်ႈၵူၼ်းမိူင်းၵႂႃႇႁဵတ်းၵၢၼ် ဝႃႈသင်ဝႃႈႁဵတ်းၸိူင်ႉၼႆ တင်းၼမ်တင်းလၢႆ ႁဵတ်းၼႆၼၼ်ႉၼႃႇၼေႃႈ။ ပဵၼ်ႁူင်းၵၢၼ်ဢၼ်ႁဵတ်းၵဵဝ်ႇလူၺ်ႈလွင်ႈဢီႇလႅၵ်ႉထရေႃႇၼိၵ်ႉ ဝႃႈသင်ဝႃႈၸိူင်ႉၼႆၶႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 12 လိူၼ်ထူၼ်ႈ 6 ပီ 2026 ၼႆႉတႄႉၵေႃႈ လႆႈယိၼ်းပဵၼ်ၶၢဝ်ႇငၢဝ်းဢၼ်ပေႃးလီၶႃႈၼေႃႈ။ ပဵၼ်ဝၼ်းသဵင်ႈသုတ်းၶွင်ႁူင်းၵၢၼ် Canon ၼင်ႇပဵၼ်တၢင်းၵၢၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈဢိင်ၼိူဝ်ပိူင်ပဵၼ်ၼႆႉသေၼႆ မီးၵူၼ်းႁၢမ်းၵၢၼ်ႁၢမ်းငၢၼ်းၵႂႃႇတင်းၼမ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထၢၼ်သဵတ်ႉထၵိတ်ႉ တၢင်ႇဝႆႉၼႆၶႃႈ။ ၵေႃႈပွင်ႇဝႃႈ ႁူင်းၵၢၼ်ဢၼ်ပိုတ်ႇမႃးၶၢဝ်းတၢင်းႁိုင်ၼၼ်ႉ လႆႈပိုၼ်ၽၢဝ်ႇပိၵ်ႉဢိုတ်းၵႂႃႇယဝ်ႉ တိုၵ်ႉၶိုၵ်ႉၵူၼ်းႁဵတ်းၵၢၼ်တင်းၼမ်တင်းလၢႆ ၶႂ်ႈဝႃႈၸိူင်ႉၼႆယဝ်ႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ မၼ်းပၼ်ၶေႃႈသွၼ်ဝႃႈၸိူင်ႉႁိုဝ်ၼႆ ၽူႈလႂ်ၽႂ်တီႈမီးၵၢၼ်မီးငၢၼ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ သွၼ်ဝႃႈပဵၼ်ၽူႈၵၢမ်ႇလီယဝ်ႉၶႃႈၼေႃႈ။ ၵေႃႈၶတ်းၸႂ်ႁၵ်ႉသႃၵၢၼ်ငၢၼ်းတူဝ်ၸဝ်ႈၵဝ်ႇ ႁင်းၽႂ်မၼ်းဝႆႉၼႆၶႃႈၼေႃႈ။ ပေႃးဝႃႈမီးၵၢၼ်မီးငၢၼ်းၼႆတႄႉၵေႃႈ ပေႃးမီးၵၢၼ်ၵေႃႈမီးငိုၼ်းၼၼ်ႉယဝ်ႉၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သၢႆငၢႆငဝ်းလၢႆးတီႈပီႈၼွင်ႉႁဝ်းၶဝ်ယူႇ လူပဵၼ်ႁိုဝ်ၽွင်ႈၶႃႈ။ ၵၢၼ်ငၢၼ်းၼႆႉ ၸွင်ႇမၼ်းၶႅမ်ႉၶႃႈႁႃႉ ၸွင်ႇမၼ်းၼႃႇလိူဝ်မိူဝ်ႈၵႃႈၵွၼ်ႇပူၼ်ႉမႃးႁႃႉ လႄႈၸိူဝ်းၼႆႉ ဢုပ်ႇဢူဝ်းၵၼ်မႃးလႆႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။